15 ၸိုင်ႈမိူင်း ဢၼ်မီးၵူႈႁၵ်ႉ ဢမ်ႇၼၼ် မီးၽူဝ်မီးမေးယဝ်ႉ လႆႈၸႂ်ၼွၵ်ႈၸႂ် ၽူဝ်ၸႂ်မေးၼမ်တီႈသုတ်းၼႂ်းလူၵ်ႈ ၵေႃႈမိူၼ်ၸိူင်ႉၼင်ႇဝႃႈ ဢၼ်မီးၽူဝ်မီးမေးယဝ်ႉသေ တင်းတိုၵ်ႉလၵ်ႉလဵၼ်ႈထႅင်ႈ ၵေႃႉထီႉသွင်ထီႉသၢမ် ဢမ်ႇၼၼ် လၵ်ႉလဵၼ်ႈၽူဝ်ၼွႆႉမေးၼွႆႉထႅင်ႈယူႇၼၼ်ႉၶႃႈၼႃႇၼႆ။ ဢိင်ၼိူဝ်ၵၢပ်ႈပၢၼ်လႅၵ်ႈလၢႆႈၶိုၼ်ႈယႂ်ႇမႂ်ႇသုင်မႃးသေ ၵူၼ်းႁဝ်းၵမ်ႈၽွင်ႈၵေႃႈ ဢဝ်ၸႂ်သႂ်ႇၼိူဝ်လွင်ႈၵႃႇမႁွမ်သွင်ၼၼ်ႉၼမ်ႁႅင်း။ မီးၸူႉမီးၽူဝ်ယဝ်ႉၵေႃႈ တင်းတိုၵ်ႉႁႃလဵၼ်ႈထႅင်ႈတၢင်ႇၵေႃႉယူႇ။ ဝႃႈလႃႈၵေႃႈ တေဢွၼ်ၵၼ်ဝူၼ်ႉဝႃႈ မၼ်းပဵၼ်လွင်ႈထမ်ႇမတႃႇၵူၺ်းႁိုဝ်။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ်ဢူၺ်းၵေႃႉၶဝ် မႃးလဵပ်ႈႁဵၼ်းႁူႉၸၵ်း 15 ၸိုင်ႈမိူင်း ဢၼ်မီးၽူဝ်မီးမေးယဝ်ႉသေ တင်းတိုၵ်ႉလၵ်ႉလဵၼ်ႈၸူႉ လဵၼ်ႈၽူဝ်ၼွႆႉမေးၼွႆႉ ၼမ်တီႈသုတ်းၼႂ်းလုမ်ႈၾႃႉသေ တေမႃးတွတ်ႈတႆႇၶႆႈၼႄ ဢူၺ်းၵေႃႉပီႈၼွင်ႉႁဝ်းၶဝ်ယူႇဢေႃႈ။ ႁဝ်းမႃးထွမ်ႇတူၺ်းဝႃႈ တေပဵၼ်ၸိုင်ႈမိူင်းလႂ်လၢႆလၢႆၼႆၶႃႈၼေႃႈ။ ၸိုင်ႈမိူင်းမၢႆထီႉ 15 မိူင်းၵျႃႇပၢၼ်ႇ။ ၶေႃႈမုၼ်းၽၢႆႇၽူႈၶူၼ်ႉၶႂႃႉၵျႃႇပၢၼ်ႇ ဢွၵ်ႇဝႆႉမိူဝ်ႈပီ 2019 ၼၼ်ႉဝႃႈ ၽူႈယိင်းမိူင်းၵျႃႇပၢၼ်ႇၼႆႉ ဢိင်ၼိူဝ်လွင်ႈဢမ်ႇပဵင်းပေႃးၸႂ် ၼိူဝ်ၸဝ်ႈၽူဝ်ၵူႈႁၵ်ႉၶဝ်သေ ၶဝ်တေၵႂႃႇမီးၵႃႇမၸွမ်းၵူၼ်းတၢင်ႇၵေႃႉ ၵူၼ်းလွပ်ႈၶၢင်ႈၶဝ်ဝႃႈၼႆ။ မၢႆထီႉ 14 မိူင်းဢမေႇရိၵၢၼ်ႇ။ မိူင်းဢမေႇရိၵၢၼ်ႇၼႆႉ ၽၢႆႇၽူႈၶူၼ်ႉၶႂႃႉၶဝ်ထူပ်းႁၼ်ဝႃႈ ၽၢႆႇၼႂ်း 36 ၸၵ်ႉၵၢၼ်ႉ တေမီးၵူႈႁၵ်ႉၵၼ် ၽႄတၢင်းၵၼ်ၼိုင်ႈၵူႈဝႃႈၼႆ။ ၼႂ်းၼၼ်ႉ မိူင်းၼေႇဝႃႇတႃႇ ပဵၼ်ၸိုင်ႈမိူင်းဢၼ်ၵူၼ်းၽႄတၢင်းၵၼ်ၼမ်တီႈသုတ်းၼႆယဝ်ႉ။ မၢႆထီႉ 13 မိူင်းသိင်ႇၵပူဝ်ႇ။ ၽၢႆႇတၢင်းၽူႈၶူၼ်ႉၶႂႃႉၶဝ်ထူပ်းႁၼ်ဝႃႈ ၵူႈႁၵ်ႉဢမ်ႇၼၼ် ၵူႈၽူဝ်မေး ဢၼ်လႆႈပႅတ်ႈၵၼ် ၽႄတၢင်းၵၼ် ယွၼ်ႉၵွပ်ႈၵၢၼ်တီႈၵူႈၽူဝ်မေး လၵ်ႉလဵၼ်ႈၸူႉၼွႆႉၽူဝ်ၼွႆႉၼၼ်ႉ တေမီးယူႇ 1.3 ထိုင် 2.1% ၶွင်ၵူၼ်းၼႂ်းၸိုင်ႈမိူင်းဝႃႈၼႆ။ မၢႆထီႉ 12 မိူင်းရတ်ႉသျႃး။ ၽၢႆႇၽူႈၶူၼ်ႉၶႂႃႉၶဝ်ထူပ်းႁၼ်ဝႃႈ ၵူၼ်းၼႂ်းမိူင်းရတ်ႉသျႃး ႁူဝ်ပၢၵ်ႇ 26% ယွမ်းႁပ်ႉဝႃႈ ၶဝ်ယၢမ်ႈလၵ်ႉလဵၼ်ႈၸူႉၼွႆႉၽူဝ်ၼွႆႉ ဢမ်ႇၼၼ် ဢၼ်ၽၢႆႇထႆးၶဝ်ႁွင်ႉဝႃႈ ၼွၵ်ႈၸႂ်ၽူဝ် ၼွၵ်ႈၸႂ်မေးၼၼ်ႉဝႃႈၼႆ။ ၼၼ်ႉၵူၺ်းဢမ်ႇၵႃး ၵူၼ်းရတ်ႉသျႃးၵမ်ႈၽွင်ႈ တေႁၼ်ထိုင်ဝႃႈ ၵၢၼ်တေမီးၸူႉ လၵ်ႉလဵၼ်ႈၸူႉၼွႆႉၽူဝ်ၼွႆႉၼၼ်ႉ ဢမ်ႇၸႂ်ႈလွင်ႈၽိတ်းသိၼ်ထမ်းသင်ဝႃႈၼႆ။ မၢႆ 11 မိူင်းၼၢႆႇၵျီးရီးယႃး။ ၸိုင်ႈမိူင်းၼၢႆႇၵျီးရီးယႃးၼႆႉၵေႃႈ ၽၢႆႇၽူႈၶူၼ်ႉၶႂႃႉၶဝ်ႁၼ်ထိုင်ဝႃႈ မၼ်းပႅၵ်ႇပိူင်ႈလႄႈ လီသူၼ်ၸႂ်တႄႉ။ ၵွပ်ႈပိူဝ်ႈဝႃႈ မိူင်းၼၢႆႇၵျီးရီးယႃးၼႆႉ ပဵၼ်ၸိုင်ႈမိူင်းဢၼ်ၽူႈယိင်းလဵၼ်ႈၽူဝ်ၼွႆႉၸူႉၼွႆႉၼၼ်ႉ ၼမ်တီႈသုတ်းၼႂ်းလူၵ်ႈၼႆယဝ်ႉ။ မၢႆထီႉ 10 မိူင်းၾိၼ်ႇလႅၼ်ႇ။ မိူင်းၾိၼ်ႇလႅၼ်ႇၼႆႉ ပဵၼ်မိူင်းဢၼ်ၶဝ်လႆႈၸႂ်မီးလွင်ႈၵႃႇမႁွမ်သွင်ၼၼ်ႉ တိၵ်းတိၵ်းဝႃႈၼႆ။ ၵၢၼ်တီႈၶဝ်ၵႂႃႇမီးၵႃႇမႁွမ်သွင်ၵၼ်တင်းၵူၼ်းတၢင်ႇၵေႃႉၼၼ်ႉၵေႃႈ ၶဝ်ဢမ်ႇႁၼ်ထိုင်မၼ်းပႅၵ်ႇပိူင်ႈသင်။ 26% ၶွင်ၵူၼ်းၸၢႆးဢၼ်တီႇၼႃႈႁိူၼ်းယဝ်ႉ ပၢႆးသေတီႇၼႃႈႁိူၼ်းယဝ်ႉၼၼ်ႉ ၶဝ်တေၵႂႃႇမီးၵႃႇမႁွမ်သွင်ၵၼ်တင်းၽူႈယိင်းတၢင်ႇၵေႃႉ တီႈဢေႇမၼ်း 10 ၵေႃႉဝႃႈၼႆ။ မၢႆထီႉ 9 မိူင်းၼေႃႇဝေး။ မိူင်းၼေႃႇဝေးၼႆႉၵေႃႈ ပဵၼ်ထႅင်ႈၸိုင်ႈမိူင်းၼိုင်ႈ ဢၼ်ယွမ်းႁပ်ႉလွင်ႈၵႃႇမႁွမ်သွင်ၼၼ်ႉတႄႉတႄႉမိူင်းၼိုင်ႈ။ ဢၼ်လွင်ႈယႂ်ႇတႄႉ မိူဝ်ႈမီးပၢင်ပွႆးၵိၼ်ၵျေႃႇ မိူၼ်ၼင်ႇဝၼ်းၶရိတ်ႉသမတ်ႉၼၼ်ႉ ၶဝ်တေမီးၵႃႇမႁွမ်သွင်ၵၼ်တင်းၵူၼ်းတၢင်ႇၵေႃႉၼၼ်ႉတဵမ်တီႈ။ ၶဝ်ယင်းႁၼ်ထိုင်ဝႃႈ ၵၢၼ်တီႈမီးလွင်ႈႁွမ်သွင်ၵၼ်တင်းၵူၼ်းတၢင်ႇၵေႃႉၼၼ်ႉ ဢမ်ႇၸႂ်ႈၵၢၼ်ႁၵ်းလင် ၽူဝ်မေးၵေႃႉႁၵ်ႉၵေႃႉပႅင်းၶဝ်ဝႃႈၼႆ။ မၢႆထီႉ 8 မိူင်းပႃႇၵီႇယမ်ႇ။ မိူင်းပႃႇၵီႇယမ်ႇ မီးၽူႈၸၢႆးတင်းၽူႈယိင်း ဢၼ်လၵ်ႉလဵၼ်ႈၸူႉၼွႆႉၽူဝ်ၼွႆႉ ၼမ်ထိုင် 28.5% ၼႆယဝ်ႉ။ မၢႆထီႉ 7 မိူင်းဢီႇတလီႇ။ ၵူၼ်းမိူင်းဢီႇတလီႇၼႆႉ ဢမ်ႇဝႃႈၸၢႆးဝႃႈယိင်း တေမီးၵူၼ်းတီႈလၵ်ႉလဵၼ်ႈၸူႉၼွႆႉၽူဝ်ၼွႆႉၼၼ်ႉ ၼမ်ထိုင် 50%။ ဝႃႈငၢႆႈငၢႆႈၵေႃႈ ၵူၼ်းတင်းမိူင်းၼႆႉ ၵူၼ်းဢၼ်လၵ်ႉလဵၼ်ႈၸူႉၼွႆႉၽူဝ်ၼွႆႉ တေမီးယူႇၶိုင်ႈၼိုင်ႈၼၼ်ႉၶႃႈၼႃႇၼေႃႈ။ မၢႆထီႉ 6 မိူင်းတဵၼ်းမၢၵ်ႉ။ မၢႆထီႉ 5 မိူင်းသပဵၼ်း။ မၢႆထီႉ 4 မိူင်း UK။ မၼ်းတေမီးယူႇဝႅပ်ႉသၢႆႉၼိုင်ႈ ဝႅပ်ႉသၢႆႉႁႃၵူႈမီးၵႃႇမႁွမ်သွင် မိူၼ်ၸိူင်ႉၼင်ႇဝႃႈ ပဵၼ်ဝႅပ်ႉလပ်ႉလပ်ႉ တွၼ်ႈတႃႇၵူၼ်းၸိူဝ်းတီႇၼႃႈႁိူၼ်းယဝ်ႉ ၶႂ်ႈမီးၵႃႇမႁွမ်သွင်ၵၼ်တင်းၵူၼ်းတၢင်ႇၵေႃႉ လႄႈ မီးၵူၼ်းမိူင်း UK ၶဝ် ၸႂ်ႉတိုဝ်းၼမ်ထိုင် 1,100,000 ၵေႃႉဝႃႈၼႆ။ မိူင်းထီႉ 3 မိူင်းၵျႃႇမၼီႇ။ မိူင်းထီႉ 2 မိူင်းၾရင်ႇသဵတ်ႈ။ 53% ၶွင်ၵူၼ်းမိူင်းၾရင်ႇသဵတ်ႈ တေမီးၵႃႇမႁွမ်သွင်ၵၼ်တင်းၵူၼ်းတၢင်ႇၵေႃႉ ဢၼ်တီႈဢမ်ႇၸႂ်ႈၵေႃႉႁၵ်ႉၵေႃႉပႅင်း ၵူႈၽူဝ်မေးၶဝ်ၼၼ်ႉဝႃႈၼႆ။ လႄႈ မၢႆလိုၼ်းသုတ်း မၢႆ 1 ၼၼ်ႉၵေႃႈပဵၼ်မိူင်းထႆး။ မီးလၢႆးငၢၼ်းၵၼ်ဝႃႈ မွၵ်ႈ 56% ၶွင်ၵူၼ်းတီႈတီႇၼႃႈႁိူၼ်းယဝ်ႉ ၶဝ်တေလၵ်ႉၵႂႃႇမီးလွင်ႈႁွမ်သွင်ၵၼ်တင်းၵူၼ်းတၢင်ႇၵေႃႉထႅင်ႈဝႃႈၼႆ။ လႄႈ ၽူႈၸၢႆးထႆး ထုၵ်ႇၸီႉဝႃႈ ပဵၼ်ၵူၼ်းတီႈၼွၵ်ႈၸႂ်ၶႅၼ်ႇသေပိူၼ်ႈၼႂ်းလူၵ်ႈ။ ၼွၵ်ႈၸႂ်ၵေႃႈ မိူၼ်ၸိူင်ႉၼင်ႇဝႃႈ မီးမေးမီးၸူႉယဝ်ႉ ယင်းတိုၵ်ႉၵႂႃႇဢုပ်ႇႁႃလႅၼ် ႁႃၵဝ်းထႅင်ႈၽူႈယိင်းတၢင်ႇၵေႃႉ ၸိူင်ႉၼၼ်ၼၼ်ႉၶႃႈၼႃႇၼႆ။ ၽူႈၸၢႆးဢၼ်တီႇၼႃႈႁိူၼ်းယဝ်ႉ မွၵ်ႈ 54% ယွမ်းႁပ်ႉဝႃႈ ၶဝ်ယၢမ်ႈႁႃလဵၼ်ႈမေးၼွႆႉၸူႉၼွႆႉသၢဝ်ၼၢင်းဝႃႈၼႆယဝ်ႉ။ ဢေႃႈၶႃႈ ၼႆႉၵေႃႈပဵၼ် 15 ၸိုင်ႈမိူင်း ဢၼ်မီးၵူႈႁၵ်ႉ မီးၽူဝ်မီးမေးယဝ်ႉ လႆႈၸႂ်ၼွၵ်ႈၸႂ်ၽူဝ် ၼွၵ်ႈၸႂ်မေး ၼွၵ်ႈၸႂ်ၸူႉႁၵ်ႉၸူႉပႅင်းၶဝ် ၼမ်တီႈသုတ်းၼႂ်းလူၵ်ႈၼႆၶႃႈၼေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇဢဝ်မႃးတီႈၶျွင်ႈတိၵ်ႉတွၵ်ႉ ၶွင်ယိင်းသၢဝ်ထႆးၵေႃႉၼိုင်ႈ။ သင်ဝႃႈၽူႈလႂ်ၽႂ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉပၼ်တၢင်းႁၼ်ထိုင်ဝႆႉလႆႈၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။